ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး ၵူႈၵေႃႉၵေႃႉ တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵၼ်းၵဵဝ်ႇၵပ်း တူဝ်ၼပ်ႉၼႆၶႃႈၼေႃႈ။ တူဝ်ၼပ်ႉပၢႆးၼပ်ႉၼႆၶႃႈ။ တူဝ်ၼပ်ႉပၢႆးၼပ်ႉ ပဵၼ်တၢင်းထႆးၼႆၶႃႈၼေႃႈ၊ ပဵၼ်တူဝ်ၼပ်ႉထႆးၼႆၶႃႈၼေႃႈ။ ပေႃးပဵၼ်တၢင်းၽၢႆႇထႆးၶဝ်ၵေႃႈ ၶဝ်တေႁွင်ႉဝႃႈ เลข ၼၼ်ႉၶႃႈၼေႃႈ၊ ၶဝ်တေႁွင်ႉဝႃႈ เลข ၼႆၶႃႈ။ ႁဝ်းၶႃႈတေႁဵၼ်းၵႂႃႇပဵၼ်တူဝ်ၼပ်ႉၼႆၶႃႈၼေႃႈ။ ၼႂ်းတွၼ်ႈတူဝ်ၼပ်ႉၼႆႉၵေႃႈ ၶဝ်တေၼႄပၼ်ပႃး တူဝ်ၼပ်ႉတႆးႁဝ်းၼႆၶႃႈၼေႃႈ။ ၵမ်ႈၼမ်ၵေႃႈ တေဢမ်ႇပေႃး ၵွပ်ႈပိူဝ်ႈႁဝ်းၶႃႈ ဢမ်ႇပေႃးၵႆႉၸႂ်ႉလႄႈ ၵမ်ႈၼမ်ၵေႃႈ တေလိုမ်းပႅတ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်တူဝ်ၼပ်ႉတႆးႁဝ်းၶႃႈ တႅၵ်ႈၼႄ ယဝ်ႉၵေႃႈ တေဢဝ်တူဝ်ၼပ်ႉထႆးသႂ်ႇပႃးၼႆၶႃႈၼေႃႈ။ တူဝ်ၼပ်ႉထႆးၵေႃႈ တႃႇၵဝ်ႈတူဝ်ၶႃႈၼေႃႈ။ ပေႃးၶႃႈမေႃၵဝ်ႈတူဝ်ၼႆၵေႃႈ ဢၼ်ၵိုတ်းၸိူဝ်းၼၼ်ႉတႄႉၵေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ။ ႁဝ်းၵေႃႈမႃးသႂ်ႇမၼ်း ႁဝ်းၵေႃႈသႂ်ႇၵႂႃႇထႅင်ႈၼႆၵေႃႈ မၼ်းငၢႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈတူဝ်ၼပ်ႉထႆးၶဝ်တေတႅမ်ႈၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ လွၵ်းလၢႆးတႅမ်ႈ တႅမ်ႈၸိူင်ႉႁိုဝ်ၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းတႄႉၵေႃႈ ၶႃႈတေၵႂႃႇတႅမ်ႈ တူဝ်ၼပ်ႉတႆးႁဝ်းၶႃႈ ဢွၼ်တၢင်းၵွၼ်ႇၼႆၶႃႈၼေႃႈ။ တူဝ်ၼပ်ႉတႆးႁဝ်းၶႃႈတႄႉ တေမီးၸိူင်ႉၼႆၶႃႈၼႃႇ။ တူဝ်ၼပ်ႉတႆးၶႃႈၵေႃႈ တေမီး တေပဵၼ်ၸိူင်ႉၼႆၶႃႈၼေႃႈ။ ၶႃႈတေတႅမ်ႈ တူဝ်ၼပ်ႉတႆးၼႆၶႃႈၼေႃႈ။ တူဝ်ၼပ်ႉတႆးၼႆႉၶႃႈ ဢၼ်ႁၼ်ၼႆႉၶႃႈၼေႃႈ။ ၼႆႉၶႃႈ တေတႅမ်ႈၸိူင်ႉၼႆၶႃႈၼေႃႈ လၢၵ်ႇလၢႆးတႅမ်ႈ ၼႆႉၶႃႈ ၼိုင်ႈ ဢၼ်ၼႆႉပဵၼ်တူဝ်ၼိုင်ႈၶႃႈၼေႃႈ။ တူဝ်ၼိုင်ႈ တူဝ်သွင် ႁႂ်ႈတႅမ်ႈၸိူင်ႉၼႆၶႃႈၼႃႇ။ ဢၼ်ၼႆႉပဵၼ် ၼိုင်ႈ သွင် သၢမ် တႆးၶႃႈ။ ပေႃးဢမ်ႇယၢမ်ႈႁၼ်ၼႆၵေႃႈ တေပႅၵ်ႇၼႃႈပႅၵ်ႇတႃၼႆၶႃႈၼေႃႈ။ ဢၼ်ၼႆႉပဵၼ် ၼိုင်ႈ သွင် တူဝ်သၢမ်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၸိူင်ႉၼႆၶႃႈ။ တူဝ်သၢမ် ၸိူင်ႉၼႆၶႃႈၼေႃႈ။ တူဝ်သီႇၼႆႉ ႁဵတ်းၼႆၶႃႈ မိူၼ်ၸိူင်ႉ ไม้ทอกล้อ ၼႆၶႃႈၼေႃႈ။ ၵႂၢမ်းတႆးၶႃႈၼေႃႈ ၸိူင်ႉ ไม้ทอกล้อ ၼၼ်ႉၵေႃႈ မိူၼ်တူဝ် A ၼႆၶႃႈၼေႃႈ မိူၼ်ၼႂ်းဢင်းၵိတ်ႉၶႃႈၼေႃႈ။ တူဝ်သီႇ တူဝ်ႁႃႈၵေႃႈ တေမီးႁၢင်ႁဵတ်းၼႆၶႃႈၼေႃႈ။ သႂ်ႇၸိူင်ႉၼႆၶႃႈ။ ႁႃႈ တူဝ်ႁႃႈၵေႃႈ တေမီးႁၢင်ပၢႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တူဝ်ႁႃႈၼႆၶႃႈၼေႃႈ။ တူဝ်ႁႃႈ ၵမ်းၼႆႉပဵၼ်တူဝ်ႁူၵ်း တေပဵၼ်ၸိူင်ႉၼႆၶႃႈ။ တူဝ်ႁူၵ်း ၸဵတ်း ပႅတ်ႇ ၵဝ်ႈ ၼႆၶႃႈၼေႃႈ။ ၼႆႉ ၵဝ်ႈဢႃႈ ပဵၼ်ၵဝ်ႈ ၼႆၶႃႈၼေႃႈ။ 10 ၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈဢၢၼ်ႇ ၸိူင်ႉႁဝ်းၶႃႈဢၢၼ်ႇလႆႈတင်းၵဝ်ႈတူဝ် 10 တူဝ်ၼႆၶႃႈၼေႃႈ မၼ်းၵေႃႈတႅမ်ႈလႆႈမူတ်းၶႃႈ။ တၢပ်ႈ ၸိူင်ႉဝႃႈ ႁၼ်ဢဝ်ထိုင်ပၢၵ်ႇ ထိုင်ႁဵင် ထိုင်မိုၼ်ႇ တႅမ်ႈလႆႈမူတ်းယဝ်ႉၶႃႈ။ ပေႃးဝႃႈႁဝ်းၶႃႈလႆႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်တူဝ်ၼပ်ႉတႆးႁဝ်းၼႆၶႃႈၼေႃႈ။ ၵမ်းၼႆႉသမ်ႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း တူဝ်ၼပ်ႉထႆးၼႆၶႃႈၼေႃႈ။ ၶႃႈ တူဝ်ၼပ်ႉထႆးတႄႉ မီးၸိူင်ႉၼႆၶႃႈၼေႃႈ။ ၶဝ်တေတႅမ်ႈတၢင်းၼိူဝ်ဝႃႈ ตัวเลข ၼႆၶႃႈ။ ตัว ล เอ ข เลข ၼႆၶႃႈၼေႃႈ။ ၼႆႉ ตัวเลข ၼႆၶႃႈၼေႃႈ။ ล ลิง မၼ်းၵေႃႈ လႆႈၸပ်းၵၼ်ၼႆၶႃႈၼေႃႈ။ ตัวเลข ၶဝ်တေႁွင်ႉဝႃႈၸိူင်ႉၼႆၶႃႈၼေႃႈ။ တၢင်းထႆးၵေႃႈ ตัวเลข ၼႆၶႃႈ။ ตัวเลข ၵေႃႈ ပၢႆးၼပ်ႉၼႆၶႃႈၼေႃႈ၊ ပေႃးၵႂၢမ်းတႆးၶႃႈၼေႃႈ။ ၶဝ်တေတႅမ်ႈၸိူင်ႉၼႆၶႃႈၼေႃႈ။ ယူႇတီႈဝႃႈၶဝ်တေတႅမ်ႈၸိူင်ႉၼႆၶႃႈ။ ဢၼ်ၼႆႉပဵၼ် ဢၼ်ၼႆႉတႅမ်ႈၸွမ်း ပၵ်းပိူင်ၵၢၼ်တႅမ်ႈလိၵ်ႈထႆးၶဝ်ၼႆၶႃႈၼေႃႈ။ ဢၼ်တီႈမိူၼ်ၸိူင်ႉဝႃႈ တူဝ်မၼ်းတေ ၼိုင်ႈၼႆၶႃႈၼေႃႈ။ ႁဝ်းၵေႃႈတေတႅမ်ႈၼိုင်ႈၼႆၶႃႈ။ တူဝ်ၼိုင်ႈၼႆႉၵေႃႈ တေလႆႈတႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ၼိုင်ႈ သွင် ၶႃႈ တႅမ်ႈမႃးၸိူင်ႉၼႆၶႃႈၼေႃႈ။ တႅမ်ႈမႃးၸိူင်ႉၼႆၶႃႈ။ သွင် ၼႆၶႃႈ။ သၢမ်ၶႃႈၼေႃႈ။ ၵေႃႈလႆႈသၢမ် တႅမ်ႈတႅမ်ႈ သၢမ် ၼႆၶႃႈ။ သီႇ ၼႆၶႃႈၼေႃႈ။ သီႇၼႆႉ တႅမ်ႈၸိူင်ႉၼႆၶႃႈ။ ႁႃႈ ႁႃႈၼႆႉ တႅမ်ႈၸိူင်ႉၼႆၶႃႈၼႃႇ။ ႁႃႈ ႁႃႈ ၵေႃႈလႆႈသမ်ႉ ႁူၵ်း ၼႆၶႃႈၼေႃႈ။ ႁူၵ်းၼႆႉ ၶီႇတူင်ႇမႃးၸိူင်ႉၼႆ ၵေႃႈသႂ်ႇၼႆၶႃႈၼေႃႈ။ ႁူၵ်း ႁူၵ်းၵေႃႈ ၸဵတ်း ၼႆၶႃႈ။ ၸဵတ်းၵေႃႈ ႁဵတ်းၸိူင်ႉၼႆ ၵေႃႈဢွၵ်ႇၶၢင်ႈၵၼ်ၸိူင်ႉၼႆၶႃႈၼေႃႈ။ ၸဵတ်း ၼႆၶႃႈ။ ၸဵတ်း ပႅတ်ႇၵေႃႈ ပႅတ်ႇၼႆႉ ၸိူင်ႉၼႆၶႃႈၼေႃႈ။ ၶႂ်ႈႁဵတ်းယၢပ်ႇဝႆႉၼႆၶႃႈၼေႃႈ။ ၵူၺ်းၵႃႈ ပေႃးၽိုၵ်းၵႂႃႇၵေႃႈ တေပဵၼ်ၵႂႃႇၼႆၶႃႈၼေႃႈ။ ပႅတ်ႇၵေႃႈ တေမႃး ႁဵတ်းၸိူင်ႉၼႆ ယဝ်ႉၵေႃႈ ၶိုၼ်ႈၵႂႃႇ ႁဵတ်းၸိူင်ႉၼႆၶႃႈ။ ပႅတ်ႇၼႆၶႃႈၼေႃႈ။ ၼႆႉ ပႅတ်ႇ ၵဝ်ႈၵေႃႈ လူင်းမႃးႁဵတ်းၼႆၶႃႈ။ ယဝ်ႉၵေႃႈ ၶိုၼ်ႈၵႂႃႇႁဵတ်းၼႆၶႃႈၼေႃႈ။ ၵဝ်ႈၼႆၶႃႈ။ ၼႆႉၵေႃႈ ပဵၼ်တူဝ်ၵဝ်ႈၶႃႈၼေႃႈ။ ၵဝ်ႈၸိူင်ႉၼႆၶႃႈ။ တူဝ်ၵဝ်ႈ ထႅဝ်ၵေႃႈ ၵူတ်ႉလူင်းၶိုၼ်ႈၸွမ်းၼႆၶႃႈၼေႃႈ။ ၵဝ်ႈ ၵဝ်ႈၼႆၶႃႈ။ 10 ၵေႃႈ သႂ်ႇၸိူင်ႉၼႆၵူၺ်းၼႆၶႃႈၼေႃႈ။ 10 ၵေႃႈ သႂ်ႇၸိူင်ႉၼႆၵူၺ်းၶႃႈ။ ယဝ်ႉၵေႃႈ ယူႇတီႈပေႃးၶႃႈ ၵႂႃႇႁၼ်ဝၢင်းတီႈၼႆၶႃႈၼေႃႈ။ ၶဝ်တေတႅမ်ႈဝႆႉ မိူၼ်ၸိူင်ႉဝႃႈ တူဝ်လိၵ်ႈမၼ်းတေ ၽၢႆႇၵႂႃႇပၢႆႈၶိုၼ်းၼၼ်ႉၵေႃႈ ယူႇတီႈၶဝ်တႅမ်ႈၼႆၶႃႈၼေႃႈ။ ယူႇတီႈၶဝ် ၸိူင်ႉဝႃႈ ၶဝ်မီးႁၢင်ႈၶိူင်ႈမၼ်းၶႃႈၼႃႇ၊ မီးႁၢင်ႈၶိူင်ႈမၼ်း ႁႂ်ႈမၼ်းတူၺ်းႁၢင်ႈလီၼႆၶႃႈၼေႃႈ။ ၶဝ်ၵေႃႈတေတႅမ်ႈမၢင်ဢၼ် ၵူၺ်းၵႃႈဝႃႈ ပေႃးယၢမ်ႈႁၼ်ၼႆၵေႃႈ ၶႃႈတေႁူႉဝႆႉၶႃႈၼေႃႈ၊ တေပွင်ႇၸႂ်ဝႃႈ ဢေႃႈ ၼႆႉမၼ်းပဵၼ်တူဝ်ၼိုင်ႈ ၼႆႉမၼ်းပဵၼ်တူဝ်သွင်ၼႆ ၶႃႈတေပွင်ႇၸႂ်ဝႆႉၶႃႈၼႃႇ။ ႁဝ်းၶႃႈတေပွင်ႇၸႂ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတီႈငိုၼ်းမၼ်းၵေႃႈမီးၼႆၶႃႈၼေႃႈ၊ တီႈဢၼ်ႁဝ်းၶႃႈၸႂ်ႉၵၼ်ၼၼ်ႉၶႃႈၼႃႇ၊ ငိုၼ်းထႆးၼၼ်ႉၶႃႈၼေႃႈ၊ တေမီး ပေႃး 1 ဝၢတ်ႇ လဵၼ်ႈဝၢတ်ႇၼၼ်ႉၶႃႈၼေႃႈ၊ 1 ဝၢတ်ႇၵေႃႈတေမီးၼိုင်ႈ၊ လဵၼ်ႈ 2 ဝၢတ်ႇၵေႃႈတေမီးတူဝ်သွင်ၶႃႈၼေႃႈ။ ပေႃးဝႃႈ 3 ဝၢတ်ႇတႄႉၵေႃႈမီးၼႆၶႃႈၼေႃႈ၊ 3 ဝၢတ်ႇတႄႉၵေႃႈမီး၊ 4 ဝၢတ်ႇၵေႃႈမီး၊ 5 ဝၢတ်ႇတႄႉၵေႃႈမီးယူႇၼႆၶႃႈၼေႃႈ၊ 6 ဝၢတ်ႇၵေႃႈမီးၶႃႈ၊ 7 ဝၢတ်ႇၵေႃႈဢမ်ႇႁၼ်ၼႆၶႃႈၼေႃႈ၊ 8 ဝၢတ်ႇၵေႃႈဢမ်ႇႁၼ်ၶႃႈ၊ 8 ၵေႃႈဢမ်ႇႁၼ်၊ 9 ၵေႃႈဢမ်ႇႁၼ်ၼႆၶႃႈၼေႃႈ။ 9 တႄႉၵေႃႈ ၵႆႉႁၼ်ယူႇၼႆၶႃႈၼေႃႈ။ ဢၼ်ၸိူင်ႉဝႃႈ รัชกาลที่ 9 ၸိူင်ႉၼႆၶႃႈၼေႃႈ၊ ၸဝ်ႈၶုၼ်ႁေႃၶမ်းပႃးထီႉ 9 ၸဝ်ႈၶုၼ်ႁေႃၶမ်းပႃးထီႉ 10 ၼႆၵေႃႈ တေၵႆႉယၢမ်ႈႁၼ်ၼႆၶႃႈၼေႃႈ။ လဵၼ်ႈ 10 ၵေႃႈမီးယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်လႂ်ႁၼ်ယူႇယၢမ်းၽွင်းတေႃႈၼႆႉၵေႃႈ တေပဵၼ် တၢင်းၼိူဝ်ၼၼ်ႉ တေပဵၼ်တူဝ်ၼပ်ႉတႆးႁဝ်းၼႆၶႃႈၼေႃႈ။ ၼိုင်ႈ 2 3 တေႃႇထိုင် 10 ၼႆၶႃႈ။ ပေႃးဝႃႈႁဝ်းၶႃႈတူၺ်းလႆႈဝႆႉယဝ်ႉၼႆၵေႃႈ မၼ်းတေတေလႆႈၵူၺ်းၼႆၶႃႈၼေႃႈ။ ဢၼ်ၼႆႉတႄႉ မၼ်းယၢပ်ႇသင်ၼႆၶႃႈၼေႃႈ။ တူဝ်ၼပ်ႉတႆးႁဝ်းၶႃႈ တၢင်းၼိူဝ်ၼႆႉၶႃႈၼႃႇ။ ပေႃးႁဝ်းၶႃႈၽိုၵ်းတႅမ်ႈၽိုၵ်းဝႃႈဝႆႉယဝ်ႉၼႆၵေႃႈ ၶႃႈတွင်းဝႆႉယဝ်ႉၼႆၵေႃႈ ၵေႃႈတေငၢႆႈၵူၺ်းၶႃႈ။ မၼ်းယၢပ်ႇသင်ၼႆၶႃႈၼေႃႈ။ 11 တေႃႇထိုင် 20 ပၢၵ်ႇ ႁဵင် မိုၼ်ႇ ၼၼ်ႉၵေႃႈ တေဢဝ်ၼႂ်းၵဝ်ႈတူဝ်ၼႆႉၸႂ်ႉၵူၺ်းၶႃႈ။ မၼ်းၵေႃႈမိူၼ်ၵၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လူင်းမႃးတၢင်းတႂ်ႈၼႆႉၵေႃႈ ဢၼ်ႁၼ်ၼႆႉၵေႃႈ တေပဵၼ်တူဝ်ၼပ်ႉထႆးၼႆၶႃႈၼေႃႈ။ ဢၼ်ႁၼ်ၼႆႉပဵၼ်တူဝ်ၼပ်ႉထႆးၼႆၶႃႈ။ ထႆးၶဝ်ႁွင်ႉဝႃႈ တူဝ်လဵၵ်ႉၼႆၶႃႈၼေႃႈ။ တူဝ်လဵၵ်ႉၵေႃႈပဵၼ်တူဝ်ၼပ်ႉၼၼ်ႉၶႃႈၼေႃႈ၊ တူဝ်ၼပ်ႉပၢႆးၼပ်ႉၼၼ်ႉၶႃႈၼႃႇ။ ၵေႃႈၼႆႉၵေႃႈတေပဵၼ်တူဝ်ၼိုင်ႈၼႆၶႃႈၼေႃႈ။ ၼိုင်ႈ ၼိုင်ႈ သွင် ၼႆႉ ဢၼ်ၼႆႉပဵၼ်တူဝ်သွင်ၶႃႈ။ ၼႆႉပဵၼ်တူဝ်သၢမ်ၼႆၶႃႈၼေႃႈ။ သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းဢၢၼ်ႇ ႁဝ်းတူၺ်းဝႆႉ တူၺ်းႁႂ်ႈမၼ်းတွင်းၶႃႈၼေႃႈ။ ပေႃးၶႃႈတွင်းဝႆႉၼႂ်းၵဝ်ႈတူဝ်ၼႆၵေႃႈ တႃႇတေၵႂႃႇတၢင်းၼႃႈ ၸိူင်ႉဝႃႈ ဢၼ်ပၢၵ်ႇဢၼ်ႁဵင်ၼၼ်ႉတႄႉၵေႃႈ ဢမ်ႇယၢပ်ႇၼႆၶႃႈၼေႃႈ၊ တေလႆႈၵူၺ်းၼႆၶႃႈ။ ပေႃးၶႃႈၵႆႉတူၺ်းၵႆႉဝႃႈၵေႃႈ တေလႆႈၵႂႃႇၵူၺ်းမၼ်းၼႆၶႃႈၼေႃႈ။ ႁဝ်းၶႃႈၵႆႉတႅမ်ႈၼႆ တေလႆႈၵႂႃႇၵူၺ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵိုတ်းယင်ႉလိုဝ်ႈဝႆႉ ၶလိပ်ႉဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၵၢၼ်ႁဵၼ်း တဵၵ်းထႆႇဝႆႉၶႃႈ ဝႆႉတီႈၼႆႈၼႆၶႃႈၼေႃႈ ၵွၼ်ႇၼႆၶႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႆၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ႁဝ်းၶႃႈလႆႈႁဵၼ်းၵႂႃႇၵေႃႈ တေပဵၼ် တူဝ်မႄႈလိၵ်ႈထႆးၼႆၶႃႈၼေႃႈ 44 တူဝ်ၼႆႉ ယဝ်ႉၵႂႃႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉသမ်ႉႁဵၼ်းပဵၼ်တူဝ်ၼပ်ႉထႆးၼႆၶႃႈၼေႃႈ။ တူဝ်ၼပ်ႉထႆး 1 2 3 ထိုင် 9 ၼႆၶႃႈ။ ပေႃးတူဝ်ၼပ်ႉယဝ်ႉၵႂႃႇၵေႃႈ ၵမ်းၼႆႉၶႃႈတေၶဝ်ႈၵႂႃႇႁဵၼ်း တူဝ်မႄႈလိၵ်ႈထႆး သဵင်သုင် သဵင်ၵၢင် သဵင်တႅမ်ႇၼႆၶႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းၸွမ်းၵၼ် ၶလိပ်ႉတၢင်းၼႃႈၼႆၶႃႈၼေႃႈ။ ဝီႇတီႇဢူဝ်ႇ ဢၼ်တေမႃးထႅင်ႈတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ၶႅၼ်းတေႃႈပႂ်ႉသိုပ်ႇ ပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ၶဝ်ႈမႃးႁဵၼ်းႁူႉ ၸွမ်းၵၼ်တီႈၶျွင်ႈ ယူႇထုပ်ႉ ၶႃႈႁဝ်း သၵူးဢိၼ်ႇဢွၼ်ႇလၢႆး ဢၼ်ၼၼ်ႉၵေႃႈ ႁူင်းႁဵၼ်း ၵၢၼ်လဵပ်ႈႁဵၼ်းၼႆၶႃႈၼေႃႈ ႁူင်းႁဵၼ်းၼိူဝ်ဢွၼ်ႇလၢႆး ၵၼ်ၵူႈၵေႃႉသေၵမ်းၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းၼႆႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးလဵပ်ႈႁဵၼ်းႁူႉၸွမ်းၵၼ်ၼႆၶႃႈ။ မႂ်ႇသုင်ၵူႈၵေႃႉၵေႃႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။